ၼၼ်ႉ ပေႃႈလုင်းၵေႃႉၼႆႉ ၸင်ႇဝႃႈ သူတူၺ်းလူး ၵူၼ်းဢၼ်တေလွႆးငိုၼ်းမႃးပၼ်ၶဝ်ၼၼ်ႉၼႃႇ ပဵၼ်ၵုမ်ႇပၼီႇၸိုဝ်ႈသဵင်ယႂ်ႇဢၼ်ၼိုင်ႈ။ ၵုမ်ႇပၼီႇၸိုဝ်ႈသဵင်ယႂ်ႇဢၼ်ၼႆႉ တေမႃးလွႆးငိုၼ်းပၼ်ၶဝ်ၵေႃႈဢမ်ႇၸႂ်ႈ လႃႈလီႈဝႃႈၼႃႇၵူၺ်းယူဝ်ႉ။ ၵူၼ်းဢၼ်မီးၸိုဝ်ႈသဵင်ယႂ်ႇလူင်ၸိူင်ႉၼႆ ၶဝ်တေမႃးလွႆးငိုၼ်းပၼ်ၽူႈၸၢႆးၵေႃႉၼႆႉၵေႃႈဢမ်ႇၸႂ်ႈ။ ၽူႈၸၢႆးၵေႃႉၼႆႉၵေႃႈ ၼႅတ်ႈလၢတ်ႈဢွၵ်ႇၶိုၼ်ႈမႃးဝႃႈ ၶႃႈတႄႉဝႃႈတႄႉ မၼ်းတိုၼ်းပဵၼ်ဢၼ်ပွမ်မၼ်းၵူၺ်းဝႃႈ ပေႃးမိူဝ်ႈၼႆႉတႄႉ မၼ်းတိုၼ်းဢဝ်ဢၢင်ႈၸိုဝ်ႈပိူၼ်ႈမႃးႁဵတ်းၼၼ်ၼႆၼၼ်ႉ။ ၶဝ်ၵေႃႈႁဵတ်းလႆႈ မိူဝ်ႈလဵဝ်ၼႆႉ တတ်းတေႃႇၵေႃႈငၢႆႈငၢႆႈၵူၺ်း။ ပေႃးသုမ်ႇယိမ်ၵေႃႈ ၵေႃႈယဝ်ႉသူလႄႈ ပေႃးၼၼ်ၵေႃႈ ၵူၼ်းၵေႃႉၼႆႉၵေႃႈ ၸင်ႇဝႃႈတီႈၸႂ်ၸိူဝ်းမၼ်းၼၼ်ႉဝႃႈ ၵၢၼ်ႁဵတ်းလွင်ႈသိုဝ်ႈယူဝ်းၼႆႉ လီသေပိူၼ်ႈၼႆႉၼႃႇ မႃးပႅတ်ႉမႃးလႅၼ်ၸိူင်ႉၼႆ မၼ်းလီၵႂႃႇ ဢၢႆႈ။ ၸွင်ႇသူႁူႉ ၵုမ်ႇပၼီႇယႂ်ႇၼၼ်ႉ တွၼ်ႈၼႃႈႁဝ်းၶဝ်ႈႁႃၶဝ် တမ်းလႆႈၵွၼ်ႇဢေႃႈ ႁဝ်းၼႆႉၼႃႇ။ ၵူၼ်းၸိူင်ႉၼင်ႇသူ ၼိုင်ႈၶႅၼ်းဝႆႉၵႆၵႆယဝ်ႉဢေႃႈ။ ၸႂ်ၸိူဝ်းမၼ်း ၸင်ႇၶိုၼ်းဝႃႈ ပေႃးဝႃႈ ပေႃႈလုင်းႁဝ်းဢမ်ႇႁဵတ်းလႆႈၼႆၵေႃႈ ၸွင်ႇၶႄႈဝႃႈ ၶႃႈဢမ်ႇႁဵတ်းလႆႈၼႆၵေႃႈ ဢမ်ႇၸႂ်ႈ။ ပေႃႈလုင်းယႃႇပေဢဝ်ၵႃႈၶႃႈၵႂႃႇတႅၵ်ႈၼိူင်းပေႃႈလုင်းႁဝ်းလူးမႃးၵေႃႈ။ ယၢမ်းၼၼ်ႉ ၸဝ်ႈၶွင်ၵုမ်ႇပၼီႇၵေႃႉဢၼ်ၶဝ်လၢတ်ႈထိုင်ယူႇၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ၸုမ်းပေႃႈလုင်းၶဝ်ၸိူဝ်းၼႆႉၵေႃႈ ၼႅတ်ႈလုၵ်ႉမႃးႁပ်ႉတွၼ်ႈၵမ်းလဵဝ်ယူႇယဝ်ႉ။ ဢူဝ်း မႂ်ႇသုင်ၶႃႈ မႄႈလဵင်ႉၵူၼ်းႁၢင်ႈလီၶဝ်။ ႁဵတ်းသင် မႄႈလဵင်ႉလူင်ၶႃႈ မႃးတီႈၼႆႈၶႃႈလႃႇၼႆႉ။ ၽူႈယိင်းၵေႃႉၼႆႉၵေႃႈ ဢမ်ႇႁူႉၸၵ်းပေႃႈလုင်းၼၼ်ႉ ၸင်ႇထၢမ်ဝႃႈ သူပဵၼ်ၽႂ်လႃႇၼႆႉ ႁဝ်းဢမ်ႇႁူႉၸၵ်းသူႁႄႉ။ ဢေႃႈ ၶႃႈပဵၼ်ပွင်ႇပွင်ႇပႅင်းပႅင်းၶႃႈဢေႃႈ၊ ပဵၼ်ၵုမ်ႇပၼီႇလဵၵ်ႉလဵၵ်ႉၵွၼ်ႇၼၼ်ႉၶႃႈဢေႃႈ။ ဝၼ်းၶိုၼ်ႈပၢင်ၵုမ်မႃးၼၼ်ႉ ႁဝ်းလႆႈတွင်ႈတၵ်ႉသူ သူဢမ်ႇတွင်းႁဝ်းၶႃႈႁႃႉၼႆႉ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ဢမ်ႇတွင်းမၼ်းလႆႈ ၸင်ႇလႆႈယုမ်ႉႁဵတ်းၼၼ်။ ဢေႃႈ သူတွင်းႁဝ်းလႆႈယဝ်ႉၶႃႈၼႆႉ ပေႃးၼႆ။ ဢေႃႈ ႁဝ်းတမ်ႇတွင်းလႆႈၵွၼ်ႇၼၼ်ႉႁႃႉ။ ႁဝ်းမႃးတီႈၼႆႈၼၼ်ႉၵေႃႈ ႁဝ်းမႃးႁႃၸၢႆးဢွၼ်ႇၼႆႉဢေႃႈ။ ဢေႃႈ မႂ်ႇသုင်ၶႃႈပီႈ။ ၸၢႆးဢွၼ်ႇ မူႇၸုမ်းၶဝ်ၸိူဝ်းၼႆႉ ပဵၼ်ၽႂ်လႃႇၼၼ်ႉ။ ၼႆႉပဵၼ်ၵူၼ်းတီႈၼၼ်ႈၼႃႈႁိူၼ်းၵေႃႉႁၵ်ႉၶႃႈၶဝ်ၼႆႉ။ ၼႆႉမႃးႁူမ်ႈၵၼ် ၸိူင်ႉၼႆသေ မႃးၵိၼ်ၶဝ်ႈႁူမ်ႈမူႇၵၼ်ၼႆၶႃႈဢေႃႈ။ ၵေႃႉၼႆႉဝႃႈ ဢူဝ်း ဢူဝ်း ၸႂ်ႈၶႃႈ ဢူဝ်း ၸႂ်ႈၶႃႈဢေႃႈ။ မႃးတီႈၼႆႈႁဵတ်းသင်ၶႃႈလႃႇၼႆႉ။ ယူႇတၢင်းၼွၵ်ႈ လႆႈငိၼ်းသဵင်သူဢုပ်ႇဢွၼ်ႇ ဢၼ်မဝ်းမႄးသဵင်လႄႈ ႁဝ်းၸင်ႇလႆႈၶဝ်ႈမႃးႁႃသူၼၼ်ႉယိုင်။ ဢေႃႈ တီႈတႄႉမၼ်းၵေႃႈ ပဵၼ်ၸိူင်ႉၼႆၼၼ်ႉၼေႃႈ ပေႃးၼႆ။ ၵေႃႉၼႆႉၵေႃႈ ၼႅတ်ႈလၢတ်ႈဢွၵ်ႇၶိုၼ်ႈမႃးဝႃႈ ပေႃးၸိူင်ႉၼၼ်ၵေႃႈ ႁဝ်းမႃးလေႃႇၵွၵ်းၵၼ်သေၵွၵ်းၼေႃႈ ပေႃးၼႆၵေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉ ႁဝ်းထုၵ်ႇလႆႈလေႃႇၵွၵ်းၵၼ်ၶႃႈ ၼႆႉလေႃႇၵွၵ်းပေႃးတႅၵ်ႇၶႃႈလူးဢႃႈ လူမ်းႁဝ်းၼႆႉတႄႉ။ ၼႆႉပဵၼ်ပီႈဢၢႆႈၶႃႈ ၶႃႈၼႆႉ မိူဝ်ႈၵႆႈလၢတ်ႈၵႂၢမ်းၼမ်ၵျႃႉ ထၢင်ႇလဵင်ႉလုၵ်ႈၶူၺ်ၶႃႈၵျႃႉၼၼ်ႉ မိူဝ်ႈၵႆႈၼႆႉၼႃႇ။ တေႃႈၼႆႉၵႂႃႇ ယွၼ်းႁႂ်ႈသူတူၺ်းထိုင်ပၼ်ဢိတ်းၼိုင်ႈၶႃႈ။ ၸိူဝ်းၼၼ်ႉၵေႃႈ ၸင်ႇလႆႈလုၵ်ႉၶိုၼ်ႈမႃးသေလႄႈဝႃႈ ဢေႃႈ ၼႆႉပဵၼ်ၵေႃႉႁၵ်ႉၶႃႈၶႃႈဢေႃႈၼႆႉ။ ဢေႃႈ ၵေႃႉႁၵ်ႉသူၼႆႉၵေႃႈ ႁၢင်ႈလီႁၢင်ႈငၢမ်းဝႆႉၼင်ႇၵဝ်ႇလႃႈ။ ဢေႃႈ ၶႃႈၵေႃႈ ဢမ်ႇပေႃးႁၢင်ႈလီၵႃႈႁိုဝ်ၵေႃႈ ပီႈၼၢင်းႁၢင်ႈလီၶႃႈၵွၼ်ႇၶႃႈၼၼ်ႉ ပိူၼ်ႈမႃးတႅၵ်ႈၼိူဝ်ႉတင်းၶႃႈလႄႈ ၶႃႈႁၢင်ႈလီႁဵင်ၵဝ်ႇငႄႈၼႃႇ။ ပေႃးၸိူင်ႉၼၼ်ၵေႃႈ မႃးႁႃလေႃႇၵွၵ်းၵၼ်ယဝ်ႉလႄႈ ဝၼ်းၼႆႉၵေႃႈ ဢူဝ်း ဢူဝ်း ၼႃႈလဝ်ႈၶႃႈ ႁႂ်ႈမူတ်းယဝ်ႉၼၼ်ႉ ၵိၼ်ၼမ်ၼမ်ၵႃႈၼႆႉ။ ၽူႈယိင်းၵေႃႉၼႆႉၵေႃႈ ၸင်ႇဝႃႈ ပေႃးၸိူင်ႉၼၼ်ၵေႃႈ ႁဝ်းဢမ်ႇယႃႉၶၢဝ်းယၢမ်းသူ ၵူၼ်းတီႈၼၼ်ႈၼႃႈႁိူၼ်း ၵိၼ်ၶဝ်ႈၸွမ်းၵၼ် ႁဝ်းတေယွၼ်းသွင်ႇၵွၼ်ႇ ပေႃးၼႆၵေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ မိူဝ်းလူၺ်ႈၶႃႈလႄႈ ပၢႆႉပၢႆႉ။ ဝၢႆးသေ ၽူႈယိင်းၵေႃႉၼႆႉ ပၢႆႈပွၵ်ႈမိူဝ်းၵႂႃႇယဝ်ႉၼၼ်ႉၵူၺ်းၼင်ႇၵဝ်ႇ။ လုင်းၵေႃႉၼႆႉ ၼႅတ်ႈထၢမ်ၸၢႆးၸိူဝ်းမၼ်းၶိုၼ်ႈမႃးၵမ်းလဵဝ်ဝႃႈ သူႁူႉၸၵ်းၶုၼ်ယိင်းဢွၼ်ႇၵေႃႉၼႆႉ မိူဝ်ႈလႂ်လႃႇၼၼ်ႉ။ ၶႃႈၵေႃႈ ဢမ်ႇလႆႈမိုတ်ႈၵိုတ်းၸမ်ၸႂ်ႁေၵႃႈႁိုဝ်ၼင်ႇၵဝ်ႇၶႃႈ။ ၵူၺ်းပဵၼ်ၽူႈႁူမ်ႈၼႃႈၵၢၼ်ၵၼ်ၶႃႈၼၼ်ႉၼိုင်ႈၵူၺ်းၶႃႈၼႆႉ။ မိူဝ်ႈပေႃႈလုင်းၵေႃႉၼႆႉ ႁူႉဝႃႈ ၸၢႆးၸိူဝ်းမၼ်း ႁူမ်ႈၼႃႈၵၢၼ်ၵၼ်တင်းၶုၼ်ယိင်းဢွၼ်ႇၼၼ်ႉၵေႃႈ ပဵၼ်တူၵ်းၸႂ်လူင်ၵႂႃႇ။ ပေႃးၸိူင်ႉၼၼ်ၵေႃႈ မႃးၵိၼ်ၶဝ်ႈၸွမ်းၵၼ်ႁေလႄႈ မိူဝ်ႈၵႆႈၼႆႉၵေႃႈ ဢမ်ႇႁူႉလႄႈ မူႇၵေႃႈ သင်ၵေႃႈႁူႉၼၼ်ႉတႄႉၵေႃႈ ဢမ်ႇလၢတ်ႈၸိူင်ႉၼၼ်တီႈမႂ်းလႃႇမေႃႈ။ ၵႆႈၼႆႉ ပေႃးဝႃႈၵဝ်လႆႈလၢတ်ႈၽိတ်းပိူင်ႈၵႂႃႇၼႆၵေႃႈ ဝၢင်းၶႂၢင်းပၼ်ၵဝ်ႁေလႃႈ။ ႁဝ်းၵေႃႈပဵၼ်ၵူၼ်းတီႈၼၼ်ႈၼႃႈႁိူၼ်းလဵဝ်ၵေႃႈ ပဵၼ်ပီႈဢၢႆႈၽူဝ်မႂ်းၼၼ်ႉ ဢမ်ႇၸႂ်ႈ ပီႈဢၢႆႈပေႃႈမေးမႂ်းၼၼ်ႉ။ ၵေႃႈၼႆႉ လၢတ်ႈၶိုၼ်ႈမႃးဝႃႈ တၢၼ်ႇၶၢင်ႇပွင် သူၼႆႉၵေႃႈ လႆႈလဵၵ်ႉၼႆ ၵျႃႉၶႅၼ်ႇ ပေႃးပဵၼ်တႄႉၼႆၼေႃႈ။ ၵေႃႈလီဢၢမ်း လီဢၢမ်းၼေႃႈ လုၵ်ႈယိင်းလၢၼ်သၢဝ်ၵေႃႈ ၼႆႉ ၵျႃႉတႄႉလႆႈၽူဝ်ငဝ်ႈ လၢၼ်ယိင်းၵေႃႈ ၼႆႉ လႆႈၵၢမ်ႇလီဝႃႈ ၵၢမ်ႇလီ လႆႈၽူဝ်မၢၵ်ႈမီးၸိူင်ႉၼႆမႃးၵေႃႈ။ တွၼ်ႈတႃႇၽူႈၸၢႆးသိုဝ်ႈလၢၼ်မၼ်းတႄႉ ၽႂ်ဢမ်ႇၶဝ်ႈၸႂ်ႁေ ယိင်းလွင်ႈၼႃႇၵမ်းၼၼ်ႉတႄႉ။ ၸင်ႇလၢတ်ႈဝႃႈ ၼႆႉပဵၼ်ၶူဝ်းတွၼ်ႈၼၼ်ႉ မႄႈပႃႈတွၼ်ႈပၼ်သူၼႆႉ ယိင်းဝႃႈၼႆ။ ဢဝ်လႄႈ ၵမ်းၼႆႉ ၶူဝ်းတွၼ်ႈၼႆႉ ၶႅမ်ႉၼႃႇ။ ၶႃႈႁပ်ႉဝႆႉဢမ်ႇလႆႈၶႃႈ ၶူဝ်းတွၼ်ႈၼႆႉ မၼ်းၵႃႈၶၼ်ယႂ်ႇၼႃႇ ဢႃႇလႃႇ။ ပဵၼ်သင်ၵဝ်ၵေႃႈ ပဵၼ်ပီႈလူးသူဢေႃႈ ၵမ်းၼႆႉ လူးပေႃႈသူဢေႃႈ ၵဝ်ဝႃႈၼႆ မႄႈပႃႈသူၼၼ်ႉၼႃႇ။ ဢဝ်လႄႈ ဢဝ်လႄႈ ၼၼ်ႉဢေႃႈၶႃႈ မၼ်းၼႃႇဝႃႈ။ ၸၢႆးၸိူဝ်းမၼ်းၸင်ႇဝႃႈ ၶဝ်ၸိူဝ်းၼႆႉ ၵျၢမ်းၵျႃႉ ၵူႈၵေႃႉ မၢၵ်ႈမီးၵူၼ်း မႅတ်ႈလၢတ်ႈတေႃႇမီးၼၢင်းဢဝ်လႆႈ ၵီႈၸႂ်ပီႈၶေႃးမႃးၵေႃႈ။ ၼၼ်ႉၵေႃႈ မိူဝ်ႈလဵဝ်ႁဝ်းၼႃႇ ႁဝ်းတေႁဵတ်းၶဝ်ႈၽၵ်း ထူဝ်ႇၽူႈၶၢင်ပွင် ပိူဝ်ႈထႃႈသူလႆႈ။ ၼႆႉ ၼွင်ႉပႂ်ႉ သူၼႆႉ လႆႈၵၢမ်ႇလီတႄႉဝႃႈ လႆႈလုၵ်ႈၶူၺ်ဢၼ်မၢၵ်ႈမီးၸိူင်ႉၼႆမႃးၵေႃႈ။ ၵူၼ်းၸိူင်ႉၼႆ ဢမ်ႇတူဝ်တူဝ်ၺႃးဝႆႉၼႆမႃး။ ၵေႃႉၼႆႉၸင်ႇဝႃႈ ပေႃးၸိူင်ႉၼၼ်ၵေႃႈ ႁဝ်းမႃးသတ်းသၢႆၵၼ်ၼႆလႃႈ ဢုပ်ႇၵၼ်တီႈၼႆႈ တီႈၵဝ်တွင်ႉမႆႈၶဝ်ႈၸႂ်ၵႆၼႆမႃး။ ၼေႃႈ ၵုပ်ႇၵေႃႈယွင်ႈၵေႃႈယွင်ႈမႃးႁႂ်ႈၼႆ လႆႈပဵၼ်ၵၢၼ် ၼင်ႈ ၸႃႉၵွၼ်ႇ ၸႃႉၵွၼ်ႇ။ ၶဝ်ၵေႃႈၵိၼ်လဝ်ႈမဝ်းၵၼ်ၼႃႇ ဢလႃးယဝ်ႉလႄႈ။ ၽွင်းယၢမ်းၼၼ်ႉ ၵေႃႉႁၵ်ႉမၼ်းၸၢႆးၸင်ႇလၢတ်ႈဝႃႈ သူပွၵ်ႈမိူဝ်းၵွၼ်ႇလႄႈၼႃႈ ပေႃးၼႆၵေႃႈၼႃႈ ႁဝ်းတေမိူဝ်းသူင်ႇပေႃႈမႄႈႁဝ်း ပေႃႈမႄႈႁဝ်းၵိၼ်လဝ်ႈမဝ်းၼႃႇ ၼႃႈၵပ်းလႆႈ ပိူၼ်ႈယွပ်းဢဝ်ဝႆႉၼႆတႄႉ ပဵၼ်သင် သွင်ႇလႃႈ သွင်ႇလႃႈ ႁဝ်းတေသွင်ႇတၢင်းႁူဝ်ဝႃႈ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလႆႈလႅၼ်ႈဢွၵ်ႇမႃးႁႃမၼ်းၸၢႆးၵမ်းလဵဝ်။ ႁိူၺ်း သဝ်ႁၢင်ႈလီ တီႈၼႂ်းႁူင်းႁဵၼ်း သူမႃးႁႃႁဝ်းထႅင်ႈႁဵတ်းသင်လႃႇၼႆႉ။